ၵူႈဝၼ်း ႁႅင်း ၽူႈထွမ်ႇတြႃး တင်းသဵင်ႈ မႃးလူ ႁူဝ်ၶေႃႈဢၼ်ဝႃႈ ပေႃးၸႂ်လမ် တူၺ်းမၢၼ်ႇၸမ်ႈ တေႁၼ်ဢၼ်မၢၼ်ႇမႅၼ်ႈ။ မၢၼ်ႇၸမ်ႈဢၼ်ဝႃႈၼႆႉ ပဵၼ်ၶူဝ်းၶွင် ဢၼ်ၸၢင်ႈႁႂ်ႈႁူႉသၢႆငၢႆမၼ်း တူဝ်ၸဝ်ႈၵဝ်ႇၶိုၼ်းၼႆယဝ်ႉ။ ပေႃးတူၺ်းၼႂ်းမၢၼ်ႇၸမ်ႈၼႆၸိုင် ၸဝ်ႈၵဝ်ႇ ၸႂ်လီႁႃႉ ဢမ်ႇ ၸႂ်လမ်ႁႃႉၼႆ ၸၢင်ႈႁူႉလႆႈယဝ်ႉ။ ဝႃႈၸႂ်လမ်ၼႆ တူၺ်းပၼ်မၢၼ်ႇၸမ်ႈ ႁၼ်တေႃႇၸႂ်လမ် ပေႃးႁၢႆၵႂႃႇတႃႉ။ ပေႃးၸႂ်လမ်ႁၢႆယဝ်ႉ ၸဝ်ႈၵဝ်ႇၶႂ်ႈလၢတ်ႈသင်ၵေႃႈ လၢတ်ႈလႃႈ။ ပေႃးဢမ်ႇၸႂ်လမ်တႄႉ ၶေႃႈၵႂၢမ်းလၢတ်ႈၵေႃႈ တေဢမ်ႇႁၢႆ၊ သဵင်လၢတ်ႈၵေႃႈ တေဢမ်ႇႁၢႆသေ ပဵၼ်သဵင်ဝၢၼ်ၵႂႃႇယဝ်ႉ။ ပၼ်ႁႃၵေႃႈ တေဢမ်ႇပဵၼ်ယဝ်ႉ၊ တင်းသဵင်ႈ တေၶႅမ်ႉလႅပ်ႈၵႂႃႇယဝ်ႉ။